ၼႂ်းဢၼၼ်ႇတၸၵ်ႉၵျႃႇဝလႃႇ ၽႃႉဢမ်ႇတိူၵ်ႈ မိူင်းဢမ်ႇတၼ်လႆႈၼႆႉ မီးသတ်ႉတဝႃႇ တင်းၼမ်တင်းလၢႆ ဢၼ်တုၵ်ႉၶၶၢၼ်ၸႂ် ယွၼ်ႉလူၺ်ႈလွင်ႈၵိူတ်ႇ လွင်ႈၵႄႇ လွင်ႈၸဵပ်း လႄႈ လွင်ႈတၢႆ ၼင်ႇႁိုဝ်ပေႃးတေပူၼ်ႉလွတ်ႈလႆႈၼၼ်ႉ ပုတ်ႉထၸဝ်ႈ သူႇဢွၼ်တၢင်းသုတ်း ၸင်ႇလႆႈၵိူတ်ႇၶိုၼ်ႈမႃးယဝ်ႉ။ ၼႂ်းၼိုင်ႈၸၵ်ႉၵျႃႇဝလႃႇၼႆႉ တေမီးၶူင်းၵၢင် ဢၼ်ႁွင်ႉဝႃႈ လွႆသဝ်မိူင်းသေ မီးပႃဢၼၼ်ႇတႃႇလူင် ယူႇသဝ်းဝႆႉ။ ႁွပ်ႈႁွပ်ႈလွႆသဝ်မိူင်းၼၼ်ႉၵေႃႈ တေမီးလွႆၽႃၸဵတ်းၸၼ်ႉ၊ ၼိုင်ႈၸၼ်ႉၼိုင်ႈၸၼ်ႉၼၼ်ႉၵေႃႈ တေမီးပႃလူင် ယူႇသဝ်းဝႆႉယူႇ။ သီႇၼႃႈမိူင်းၼႆႉၵေႃႈ မီးဝႆႉၵုၼ်သီႇၵုၼ်သေ တၢင်းဢွၵ်ႇၸမ်ႉ မီးဝႆႉၵုၼ်ပုပ်ႉၽဝိထေႇႁ၊ တၢင်းႁွင်ႇသမ်ႉ မီးဝႆႉၵုၼ်ဢုတ်ႉတရၵုရု၊ တၢင်းတူၵ်းသမ်ႉ မီးဝႆႉၵုၼ်ဢမွၼ်ႇၶူဝ်ယႃႇၼ၊ တၢင်းၸၢၼ်းသမ်ႉ မီးဝႆႉၵုၼ်ၸမ်ႇပူႇ တီႈႁဝ်းၶႃႈယူႇသဝ်းဝႆႉၼႆႉယူႇယဝ်ႉ။ ၼႂ်းၵၢပ်ႈယၢမ်းလဵဝ် ၵုၼ်ၸမ်ႇပူႇၼႆႉ ပဵၼ်ၽႃႇသႃႇပႃႇလိသေ ၵႂၢမ်းတႆးသမ်ႉပွင်ႇဝႃႈ လူၵ်ႈၵမ်ႇၽႃႇၼႆယဝ်ႉ။ ၵုၼ်ၸမ်ႇပူႇ ယူႇၼႂ်းယုင်ႉသၢင်ႇၶွင်သူႇရိယ ၼိူဝ်သဵၼ်ႈတၢင်း ဢၼ်လူၵ်ႈၵမ်ႇၽႃႇႁဝ်းလႄႈ လၢဝ်လၢႆလုၵ်ႈ လႆႈပၼ်ႇႁွပ်ႈတႃဝၼ်း ၸွမ်းသဵၼ်ႈတၢင်းၽႂ်မၼ်းၼၼ်ႉယူႇ။ မိူဝ်ႈပႃႇရမီႇၸဝ်ႈဢလွင်းၽြႃးႁဝ်း တဵမ်ထူၼ်ႈယဝ်ႉလႄႈ ထိုင်ၶၢဝ်းယၢမ်းတေလႆႈပဵၼ်ပုတ်ႉထၸဝ်ႈယဝ်ႉၼၼ်ႉ မၼ်းၸဝ်ႈၸင်ႇလႆႈမႃးတေႇသၼ်ႇထေႇ တီႈၼႂ်းလူၵ်ႈမိူင်းၵူၼ်းယူႇယဝ်ႉ။ ဝၢႆးသေဢလွင်းၽြႃးႁဝ်း လႆႈပဵၼ်ၽြႃးပဵၼ်ၸဝ်ႈယဝ်ႉ ၸင်ႇမီးၸိုဝ်ႈဝႃႈ ၽြႃးပဵၼ်ၸဝ်ႈသိၵ်ႉၶီႇၼႆယူႇ။ ယွၼ်ႉဝႃႈ ၵၢပ်ႈပၢၼ်ၼၼ်ႉ ထိုင်ၵၢပ်ႈပၢၼ်တေႃႈလဵဝ် ၽြႃးပဵၼ်ၸဝ်ႈဢၼ်ၸိုဝ်ႈမိူၼ်ၵၼ်ႁွင်ႉသိၵ်ႉၶီႇၼၼ်ႉ မီးမႃးလၢႆၸဝ်ႈယဝ်ႉလႄႈ ၸင်ႇလႆႈသႂ်ႇဝႃႈ ၽြႃးပဵၼ်ၸဝ်ႈသိၵ်ႉၶီႇၼိုင်ႈၼႆယူႇ။ ၼႂ်းမိူင်းထႆးၼႆႉ ၶဝ်ႁဵတ်းႁၢင်ႈၽၢင်ၽြႃးပဵၼ်ၸဝ်ႈဝႆႉ လၢႆပိူင်သေ မိူၼ်ၼင်ႇပိူင် ၽြႃးပဵၼ်ၸဝ်ႈပဵၼ်သီၶမ်း လႄႈ မီးၸိၵ်းၸွမ်လႅမ်လႅမ်ၼႆႉ ၶဝ်သမ်ႉႁွင်ႉဝႃႈ လူင်ၽေႃႉထွင်းၶမ်းၼႆသေ သမ်ႉမီးထႅင်ႈ ႁၢင်ႈၽြႃးပဵၼ်ၸဝ်ႈ ဢၼ်ၼင်ႈယူႇၼိူဝ်ပလၢင်ႇၼၼ်ႉသမ်ႉ ႁွင်ႉဝႃႈ သူမ်တဵတ်ႇဢူင်ပထူမ်ၼႆယူႇ။ ဝၢႆးသေၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉ ၶဝ်ၸင်ႇႁဵတ်းႁုၼ်ႇႁၢင်ႈၽြႃးပဵၼ်ၸဝ်ႈ မိူၼ်ၼင်ႇၵႅဝ်ႈသႂ်သေ သမ်ႉတၢင်ႇၸိုဝ်ႈဝႃႈ ၽြႃးဝိသုတ်ႉထိထဵပ်ႈၼႆယူႇ။ တေပဵၼ်ႁၢင်ႈၽၢင်ၸိူင်ႉႁိုဝ် မီးလၢႆႁၢင်ႈၽၢင်ၵေႃႈလၢႆ ၵူၺ်းၵႃႈ တီႈတႄႉမၼ်းၵေႃႈပဵၼ်သူႇလဵဝ်ၵၼ်ၵူၺ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵူႈသူႈသူႈဢၼ်ပူၼ်ႉမႃး ဢၼ်ၼမ်သေၼမ်ႉလိၼ် မဵတ်ႉလိၼ်မဵတ်ႉသၢႆးၼမ်ႉၵၢင်ႇၵႃႇ ၼၼ်ႉၵေႃႈမိူၼ်ၵၼ်ၵူၺ်းၼင်ႇၵဝ်ႇ။ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႂ်ႈမႃးသပ်းလႅင်းၼႄ လွင်ႈပုတ်ႉထၸဝ်ႈသူႇဢွၼ်တၢင်းသုတ်း မွၵ်ႈၼႆႉၵူၺ်းၼင်ႇၵဝ်ႇၶႃႈ။ ၶေႃႈလိုၼ်းသုတ်းၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ႁႂ်ႈဢွၼ်ၵၼ်ယူႇၼႂ်းသိၼ် ၵိၼ်ၸွမ်းထမ်း သေၵမ်းလူၺ်ႈတႃႉ။ မႂ်ႇသုင်ၶႃႈ။